မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ပဵၼ်ဝၼ်းငဝ်ႈၶၢမ်ႇပိုၼ်ႉ ၵၢၼ်ၽွမ်ႉႁူမ်ႈလႄႈ လွင်ႈၽွမ်ႉႁူမ်ႈၼႆႉ ပီၼႆႉၶွပ်ႈတဵမ် 75 ပီ။ ၵူႈပီတႄႉ ပေႃးထိုင်မႃးဝၼ်းထီႉ 7 လိူၼ်ၾႅပ်ႇဝႃႇရီႇၼႆ ၵူၼ်းမိူင်းတႆး ဢွၼ်ၸတ်းႁဵတ်းပၢင်ၵႅဝ်ႈပၢင်ပွႆး မွၵ်ႇလၢတ်ႈၶႆႈၶိုၼ်းပိုၼ်းပဵၼ်မႃး။ ပီၼႆႉ ယွၼ်ႉငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းလႄႈ ၵူၼ်းမိူင်းတႆးၵမ်ႈၼမ် ဢမ်ႇပဵၼ်ၸတ်းပၢင်ၵႅဝ်ႈပၢင်ပွႆး။ ဢိင်ၼိူဝ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉသေ ၵူၼ်းၼုမ်ႇဝဵင်းပၢင်လူင်ၶဝ် ႁၼ်ထိုင်ၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ဝၼ်းၸိူဝ်ႉၸၢတ်ႈ 75 ပီၼႆႉ ယႃႇပေႁႂ်ႈလႆႈသႄႉၼႄးၵၼ်ၼၼ်ႉၼႃႇၼေႃႈ၊ ၶႂ်ႈၽၢၵ်ႇထိုင် ၵူၼ်းႁဝ်း ဝၼ်းမိူဝ်ႈၼႆႉၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ တေႃႈလဵဝ်တႄႉၵေႃႈ တေပဵၼ် ႁဝ်းတင်းႁွင်ႇတင်းၸၢၼ်းၶႃႈၼေႃႈ ၽိတ်းၽႅၵ်ႇၵၼ်ဝႆႉလူး။ ဢၼ်ၼၼ်ႉတႄႉၵေႃႈ တေလၢတ်ႈၵႂၢမ်းသိုဝ်ႈၶႃႈၼေႃႈ တေၽိတ်းၽႅၵ်ႇၵၼ်ဝႆႉ။ ဢၼ်ၼၼ်ႉ ႁႂ်ႈပဵၼ်ၶႃႈၼေႃႈ ႁဝ်းပဵၼ်ၵူၼ်းမိူင်းၵေႃႉၼိုင်ႈ ႁႂ်ႈပဵၼ် ပေႃးယဝ်ႉၵေႃႈ ၵူၼ်းမိူင်းႁဝ်းၶႃႈၵေႃႈ တုၵ်ႉၶ ႁႃၵိၼ်ယၢပ်ႇ ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ လႆႈပၢႆႈၽေးၵူၼ်းၼမ်ၼႆၵေႃႈ ဢၼ်ၼၼ်ႉတႄႉ ပဵၼ်ၼမ်ႉႁူၼမ်ႉတႃၶႃႈၼေႃႈ။ မုင်ႈမွင်းဝႃႈ ႁႂ်ႈတင်းသွင်ၽၢႆႇ မီးလွင်ႈဢုပ်ႇဢူဝ်းၵၼ်လႄႈ မီးလွင်ႈငူပ်ႉငီႉၵၼ်လႄႈ မီးလွင်ႈတူၵ်းလူင်းၵၼ်လႄႈ မုင်ႈမွင်းၸိူင်ႉၼႆၶႃႈ။ ဝၼ်းၾႅပ်ႇဝႃႇရီႇ 7 ဝၼ်း ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၶႃႈၼေႃႈ။ ၵွပ်ႈၼၼ်လႄႈ ထုၵ်ႇလီလၢတ်ႈၼႄၵၼ် ၶႆႈၼႄၶိုၼ်း သိုပ်ႇပိုၼ်းဢၼ်ၼႆႉ ႁႂ်ႈလုၵ်ႈဢွၼ်ႇ သႅၼ်းႁုၼ်ႈမႂ်ႇ ဢၼ်တေၶိုၼ်ႈမႃးၼႆႉ ႁႂ်ႈၶဝ်လႆႈႁူႉၵူႈၵေႃႉၼႆၶႃႈ။ သင်ဝႃႈ လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ ဢၼ်ၶိုၼ်ႈမႃးၼႆႉ ပေႃးဝႃႈၶဝ်ႁူႉပိုၼ်းယူႇၼႆလႄႈ ၶဝ်တေဢမ်ႇတဵၵ်းတဵင်ၵၼ် သႄႉၼႄးၵၼ်ၶႃႈ။ ပေႃးဝႃႈၶဝ်ႁူႉပိုၼ်းမႃးတႄႉတႄႉ ပိုၼ်းတႆးႁဝ်းပဵၼ်ၸိူင်ႉႁိုဝ်ၼႆ ၶဝ်တေမီးလွင်ႈႁၵ်ႉႁွမ်ၵၼ်မႃးဢေႃႈ လႄႈတေမီးၸႂ်ႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈမႃးၶႃႈ။ ဢေႃႈၶႃႈၼေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ဝႃႈၼႆႉၵေႃႈ ပဵၼ်ဝၼ်းတီႈဢၼ်ၽူႈယႂ်ႇၵူၼ်းလူင်တႆးႁဝ်းၶဝ် ၽွမ်ႉႁူမ်ႈၵၼ်သေ တႄႇငဝ်ႈတီႈမိူင်းၵိုင် ၵိူတ်ႇဢွၵ်ႇတီႈပၢင်လူင်ၶႃႈ။ ၵူၺ်းၵႃႈ ပေႃးဝႃႈမႃးတူၺ်းတႆးဝၼ်းမိူဝ်ႈၼႆႉၼၼ်ႉၶႃႈၼႃႇၼေႃႈ တီႈၼိုင်ႈၼႆႉတီႈၼိုင်ႈ ဢမ်ႇမီးလွင်ႈၼပ်ႉယမ်ယုမ်ႇယမ်ၼပ်ႉထိုဝ်ၼိူဝ် ၽူႈယႂ်ႇၵူၼ်းလူင်ႁဝ်းၶႃႈ ၸဝ်ႈၾႃႉၸဝ်ႈၶၢႆႁဝ်းၶႃႈသေ ၵုမ်ႇႁဵတ်းဢၢႆႈဝႃႈ ၸီႇဢီႇဝႃႈ ၽဝ်ႁၢင်ႈၵၼ် သႄႉၵၼ် ၼႄးၸုမ်းၼၼ်ႉၸုမ်းၼၼ်ႉ ႁဝ်းၶႃႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇတႄႉၵေႃႈ ပေႃးဝႃႈတႆးႁဝ်းဝၼ်းမိူဝ်ႈၼႆႉ ၽူႈယႂ်ႇၵူၼ်းလူင်ဝၼ်းမိူဝ်ႈၼႆႉ တေဢၢၼ်းယူႇၵႂႃႇၸိူင်ႉၼႆၼေႃႈ ဢမ်ႇယွမ်းဝႃႇၼႃႉတေႃႇၵၼ် ဢမ်ႇဝူၼ်ႉပုၼ်ႈပၢၼ်ၸိူဝ်ႉၶိူဝ်းသေ တေယူႇၵႂႃႇၸိူင်ႉၼႆၵူၺ်းၼႆတႄႉၵေႃႈ တႃႇႁႂ်ႈတႆးလႄႈၵူၼ်းၵူႈၸၢဝ်းၶိူဝ်းမိူဝ်းၼႃႈၼၼ်ႉ ႁဝ်းၶႃႈတႄႉၵေႃႈ ပဵၼ်ဢၼ်ဝူၼ်ႉယၢပ်ႇတႄႉတႄႉတီႈၶႃႈ။